မႂ်ႇဢႃႈ ဢုမ်ႈမႂ်ႇၵႄႈ။ ပႆမႃးဢိတ်း ႁူတ်းမႃး မၼ်းလၢတ်ႈဝႃႈ မႃးၼႃႈ မႃး။ မႃးၼႃႈ ၽူမ်မႃးလႄႈ ပႆၼႃႈ။ မႃးၼႃႈ မႃး တႆႇၸွမ်းၼၢႆမႃးလႄႈ။ ၸုၵ်းပႄႉ ရေႃးပတ်ႉၵႃႈ။ ၵႃႈ။ ငဝ်းဢၼ်